တိုၵ်းဝၢၼ်ႈတိုၵ်းမိူင်း ၵႃႈၸိူဝ်းၼႆႉၵေႃႈ ႁဝ်းၶႃႈၵေႃႈ ၶဵင်ႇလႆႈ လႆႈတီႈဝႃႈၼႆႉ ၵၢၼ်ၶိုၼ်ႈၵႂႃႇသုင် သေလႄႈ လဵဝ်ၼႆႉ ဝၼ်းၼႆႉၵေႃႈ ဝၼ်းသၢမ် ဝၼ်းသၢမ်မိူဝ်ႈၼႃႈ ဢၵျူဝ်းၵႂႃႇလႄႈ လႆႈသၢင်ႈတၢင်းဝၼ်းမိူဝ်ႈၼႆႉ လႆႈပဵၼ်ဢၵျူဝ်း တၢင်းလီ သႃႇသၼႃႇ ၽြႃးပဵၼ်ၸဝ်ႈ လႆႈပဵၼ်ဢၵျူဝ်းတၢင်းလီ ဢဝ်ၵႂႃႇ တင်းမူတ်းတင်းသဵင်ႈ လႆႈပဵၼ်ဢၵျူဝ်းတၢင်းလီ ဢဝ်ၵႂႃႇ ပီႈၼွင်ႉတႆး ၵူႈၸုမ်းၵူႈမိူင်း ၵူႈဝၢၼ်ႈၵူႈမိူင်း သေလႄႈ ဢဝ်ၵႂႃႇမႃးၸွႆႈၵၼ် ရၵ်ႉသႃၸိူဝ်းၼႆႉ ၽႃႇသႃႇ သႃႇသၼႃႇ ယိင်ႈၼႄ ပဵၼ်တူဝ်ၵႂၢမ်းလၢတ်ႈ သိုပ်ႇသၢၼ်တေႃႇ တင်းမူတ်းတင်းသဵင်ႈ သေလႄႈ မိူဝ်ႈၼႆႉ ဝၼ်းၼႆႉ ထိုင်တၢင်းမိူဝ်းၼႃႈ ႁဝ်းၶႃႈ ယႃႇႁႂ်ႈယူႇလီၵိၼ်ဝႆႉ ၵၢၼ်ၸိူဝ်းယႃႇမႃး သုင်တူဝ်လွၼ်ႉသေလႄႈ ၸဝ်ႈၶႃႈႁဝ်းၶႃႈ ယင်းၶႃႈ ၸိုင်ႈမိူင်းၶမ်း သၢင်ႈၸိုဝ်ႈႁဝ်း သုင်သၢင်ႈၼႆႉ ဝႆႉၶႃႈ ယူႇၼႂ်းၽႃႇသႃႇ ၸိူဝ်းၵေႃႈလႆႈ ပဵၼ်ၵူၼ်းၸႂ်လီၵႂႃႇ ယွၼ်းပဵၼ်ၵူၼ်းလီ ပဵၼ်ၽီၵႂႃႇၵေႃႈ ယွၼ်းပဵၼ်ၽီၶွတ်ႇ ၽီၵႂႃႇ ယွၼ်းလႆႈယူႇလူၺ်ႈ ဢႃႇယုၼႃႇ သုၼသႃႇၵ ပိၺ်ႇၺႃႇ ဢိ ဢေႃးရမ ၶူဝ်းၶွင် ဢုတ်ႉသႃႇ ၸဝ်ႈၶွင် တေႇဝႃႇ ၼၼ်ႉ ၸဝ်ႈလႄႈ ပေႃးထိုင်မႃး ဢၼ်တီႈမေႃသႃႇ ဢၼ်တီႈမႃး ပလေႃး ႁႂ်ႈပေႃးသေသၼ်ႇထေႇ ႁႂ်ႈသူသေပၢင်ပီႇ ၵူၼ်းၵူၼ်း ၵူၼ်းၼႆႉၼႃႇ သၵ်ႉၵႃႇၵၢၼ်ထမ်း ၵမ်ၵိၼ်ယၢမ်းၽူႈလွင်ႈၸူမ်းသိူဝ်း ဝဵင်းသႅင်ပၼ်ၵတေႃး သီႇဝေႃး ဢေႇမၼ်ႇ ဢမ်ႇဢႃႇလိ ပၺ်ႇၺႃႇ တႃႇပႃႇ ၽူႈၶီႈဝႆႉၼႃႇ ၸိူဝ်းၵၼ်ၶွင်ၵေႃႈ တီႈမိူင်း တီႈၶႃႈမီးၸဝ်ႈ မိူင်းၼၢင်းတူဝ်ၵၼ်ဢၼ်ၸဝ်ႈတူဝ်ၵၼ် မုၼ်ၼေႃႈ သႃႇထု သႃႇထု။ ဢေႃႈ ၵမ်းၼႆႉ ႁဝ်းၶႃႈ ၽွမ်ႉၵၼ် ၵၢၼ်တေႃႇၽြႃး သင်ႇၶႃႇ ဢိၼ်ႇၼႃႇ ပဵၼ်တႄႉ တင်းသၢမ်ၶေႃႈ ၵေႃႈ ယွၼ်းထိုင် ၽြႃး ၵၢပ်ႈပဵၼ် ပတိၶႃႇ ဝႃႈၵေႃႈ ၵၼ်ၶႃႈ ႁဝ်းၶႃႈ သဝ်းၶေႃႈၶႃႈ။ ဢေႃးၵႃႇသ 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 ၵႃႇယၵႃႇ ဝၸီႇၵႃႇ မၼေႃးၵႃႇ တူဝ်ဢေႇ သူဝ်ႇၵႃႇ ၸႂ် ၸႂ်ၵႃႇ သၢမ်ယိူင်ႈ ၸိူဝ်းၼႆႉ သၢမ်ၼႆႉ ဢဝ်ပိူင်ၸီႇၵႃႇ ဢေႇၼႃႇယမ်ႇ ၼႂ်းၵၢၼ်ၸီႇၵႃႇ ၵႃႇယ သင်ႇၶႃႇယၼႃႇ ၶႂ်ႈပၼႃႇမ ဝၸီႇပၼႃႇမ မၼေႃးပၼႃႇမ ၸွမ်းၼင်ႇ သုတ်ႉတၸႃႇသၢမ်ပႃး တၵႃႇၶိင်းၼႆႉ ၸႂ်ႁဝ်းၶဝ် လႆႈမီးတၢင်းပူၵ်းပွင် မူၼ်ႈၸႃႉ ဢၽိလသဵၼႃႇ လႆႈမႃးပူႇၸေႃႇၵၼ်တေႃႇ ၼႂ်းတၢင်းၵၢၼ်လီ ၽြႃးတြႃး သင်ႇၶႃႇယၼႃႇ ၶဵဝ်ႈမႆႈတင်းသၢမ် ၼႂ်းငဝ်းလူႇတၢင်း ၸိူဝ်းၼႆႉ ပေႃးလီၵုသူဝ်ႇ တင်းသဵင်ႈ လႄႈ ဢဝ်သၢင်ႈတၢင်းသေ ပႄႇသီႇပိူင် ၵၢပ်ႈသၢမ်ပိူင် ႁဵင်ၵၢပ်ႈပႅတ်ႇပိူင် ၶဵင်ႇလူင်ႁႃႈပိူင် ဝိၽိတြႃးသီႇပိူင် ပျႃႉသၼႃႇတြႃးႁႃႈပိူင် ၸိူဝ်းၼၼ်ႉသေယဝ်ႉ တင်ႈတႄႇဝၼ်းၼႆႉၵႂႃႇ မိူဝ်းၼႃႈ ႁဵတ်းသင်ၵေႃႈ သင်ၵေႃႈ သင်ၵေႃႈ မၼ်းသၢင်ႈတၢင်းၼႆႉ ယိုၼ်ႈၶိုၼ်ႈလႆႈ သုတ်းၵူႈမိူဝ်ႈလႆႈ သၢင်ႈတၢင်းၼႆႉ ယူႇလီမီးငိုၼ်း ႁႂ်ႈယႂ်ႇယႂ်ႇ ႁႂ်ႈႁၢင်ႈလီ ၶိုၵ်ႉၶိုၼ်ႈ ႁႂ်ႈလႆႈထမ်းၶိုၼ်း လေႃးၵီႇ မင်ႇၵလႃႇ လေႃးၵုတ်ႉတရႃႇ မင်ႇၵလႃႇ လေႃးၵီႇ ၽွၼ်းလီ လေႃးၵုတ်ႉတရႃႇ ၽွၼ်းလီ သွင်ၼႃႈသွင်ၽၢႆႇ ဝႆႉၼႂ်းၽၢႆႇလႂ် လႆႈယူႇတွၼ်းတွၼ်း ၸႂ်ယႂ်ႇ လႆႈမၼ်းလႆႈၸွမ်း ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ဝေႇသၵႃႇ ဝၼ်းတၢင်းမိူဝ်းၼႆႉၵေႃႈ ဝၼ်းငဝ်း တႃႇၼ သီႇလ ၽႃႇဝၼႃႇ ဝေႇသၵႃႇ ၸဝ်ႈၵေႃႈ လႆႈသၢင်ႈႁၢင်ႈပွင်ဝႆႉၼႆသေ ႁႂ်ႈလႆႈၸဵဝ်းဢဝ်ၼၼ်ႉ တေပဵၼ်သၢင်ႈသၢင်ႈ တီႈသိုဝ်ႈၵႃႈ တၵ်ႉၵေႇမႃႇ ၼိပ်ႉပၢၼ်ႇ သုသႃႇတိၵတိ ယိၼ်းတီႈၼႃႇ မီးၽေးၶဵၼ်ၼႃႇ ၸႂ်ယဵၼ်ၼၼ်ႉ ယႃႇႁၢင်ႈယႃႇလႄႇ လႄႈၵၼ်ၼေႃႈ တင်းသဵင်ႈသဵင်ႈၵၼ်လူၺ်ႈတႃႉၼေႃႈ။ ဢရဟံ ၽၼ်ႇတေႇ တိသရၼေႇၼ သႁ ပၼ်ႇၸသီႇလၼံ ဓမ္မယႃႇသႃႇမိ ဢၼုၵ်ႉၵႁံ ၵတဝႃႇ သီလံ တေထ မေ ၽၼ်ႇတေႇ တုတိယမ်ပိ တတိယမ်ပိ ဢရဟံ ၽၼ်ႇတေႇ တိသရၼေႇၼ သႁ ပၼ်ႇၸသီႇလံ ဓမ္မယႃႇသႃႇမိ ဢၼုၵ်ႉၵႁံ ၵတဝႃႇ သီလံ တေထ မေ ၽၼ်ႇတေႇ ယမံ ဝဒႃႇမိ ဓမ္မတေထ။ ၼမေႃး တသ်သ ၽၵဝတေႃး အရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တိသရၼၵမနံ ပရိပုၼ်ႇၼံ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတိင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတိင်ႇ သမႃႇတိယႃႇမိ။ ၵႃႇမေႇသုမိၸ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတိင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတိင်ႇ သမႃႇတိယႃႇမိ။ သုရမေႇရယမၸ်ႉၸပမႃႇတထၼ်ႇၼႃႇ ဝေႇရမၼီႇ သိၵ်ႉၶႃႇပတိင်ႇ သမႃႇတိယႃႇမိ။ ၶႃႈတူဝ်ၸႂ်တၢႆ မၢႆလၵ်ႉၶူဝ်းၶွင် ၶွင်ၵူၼ်းၼွၼ်းၶၢင်း တၢင်းပႅတ်ႉလႅၼ်မၢပ်ႇ တၢပ်ႈမဝ်းလဝ်ႈယႃႈ ၶဝ်ႁႃႈပိူင်ၼႆႉ ငိူင်ႉဝႄႈဝႆႉ ပႂ်ႉပႃးတေႃႇသူယဝ်ႉ။ တိသရၼေႇၼ သ ပၺ်ႇၸသီလေၼ သ သုၵင်ႇ ၵရောမ တေၼ သမ်ႇပတေထ။ ၼႆႉ ၽိတ်းၶဵတ်ႇတဵင်ႈ တၵ်းႁၢႆ ၽိတ်းလၢႆတၵ်းၵၢင်ၼၼ်ႉၼႆႉ သြႃႇၸဝ်ႈသင်ႇၶႃႇၸဝ်ႈၶဝ် ဝႆႉၸႂ်မဵတ်ႉတႃႇသေလႄႈ ဝၢင်းတူၺ်းမဵတ်ႉတႃႇပၼ် တၵႃႇၶဝ်တင်းသဵင်ႈၼၼ်ႉလႄႈ ၽိတ်းၶဵတ်ႇသေၶႃႈၶႃႈ။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yassānubhāvadāyakaṃ neva dassenti bhīsanaṃ, yaṃ sīvaliyuṃsanto rattindiyamadandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yaṃ dassanaṃ paṭhavisamhissa, sakko pāsu ca susu ca suṃsu ca samudu nātimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesu ananugiddho. Na ca khuddaṃ kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇā bhutati tathā vā thāvarā anavasesā, dīghā vā ye vā mahantā majjhimā rassakā aṇukathūlā, diṭṭhā vā ye vā adiṭṭhā ye vā dūre vasanti avidūre, bhūtā vā sammāvāyā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kiñci, byārosanī paṭighasaññā nāññamaññassa dukkhamāseyya. Mātā yathā niyaṃ puttaṃ yathā ekaputtamanurakkhe, evampi sabbabhūtesu mānasam bhāveyyāparimaṇaṃ, mettañca sabbarasmiṃ mānasam bhāveyyāparimaṇaṃ, uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhaṃ caraṃ nisinno vā sayāno yāvatāssa vigatamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gambhaseyya punaretīti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, anuttaraṃ puññakkhettaṃ lokassa. Evaṃ buddhasaraṇaṃ gatānaṃ bhikkhavo, bhayavasāpi taramāto na hessati. Yandunnimittaṃ upavhayantā, yo cāmanāpo sakuṇassa saddo, pāpimattho dussupinaṃ akantaṃ, buddhānubhāvena vināsamentu. Yandunnimittaṃ upavhayantā, yo cāmanāpo sakuṇassa saddo, pāpimattho dussupinaṃ akantaṃ, dhammānubhāvena vināsamentu. Yandunnimittaṃ upavhayantā, yo cāmanāpo sakuṇassa saddo, pāpimattho dussupinaṃ akantaṃ, saṅghānubhāvena vināsamentu. Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sotthī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sotthī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sukhī bhavantu te. သႃႇထုၶႃႈ။ ယွၼ်းႁႂ်ႈပီႈၼွင်ႉသင်ႇၶႃႇႁဝ်း သင်ႇၶႃႇႁဝ်းၶႃႈ ၽူႈသၢင်ႈမဵတ်ႉတႃႇ ၽြႃးထမ်ႇမတေႇသၼႃႇ ပၼ်ႁဝ်းၶႃႈ တင်းၼႃႈပီႈၼွင်ႉ တႆးယၢင်ႇမိူင်း ၶႃႈၵေႃႈ လႆႈယူႇလီၵိၼ်ၶဝ်ႈ ၼႂ်းၼႃႈတီႈ သဵင်ႈမဵတ်ႉတႃႇ သႃႇထု။ ႁဝ်းပႆႇႁေႃးတြႃး ပႆႇထွမ်ႇတြႃး ႁူမ်ႈၵၼ်သူင်ႇမဵတ်ႉတႃႇ ဝႆႈဝၢင်း ႁူမ်ႈၵၼ်ၶႃႈ။ မဵတ်ႉတႃႇဢွၼ်ၼႃႈၶႃႈၼေႃႈ။ မဵတ်ႉတႃႇဝႆႈဝၢင်း ၵူႈၵူၼ်းၼၢင်း ႁႂ်ႈၶၢင်းလၢတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၵူၼ်းၼၢင်း ႁႂ်ႈၶၢင်းလၢတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၵူၼ်းၼၢင်း ႁႂ်ႈၶၢင်းလၢတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလၢတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလၢတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလၢတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃႁပ်ႉၵတ်းယဵၼ်။ သႃႇထု သႃႇထု သႃႇထု။ ထွမ်ႇတြႃး ႁဝ်းဝႆႈတြႃး ဝိၵူၼ်ႇလူင်မၼ်း ဢၼ်ႁဝ်းၼင်ႈၵေႃႈ ဢိပ်းဢွပ်ႇၵၼ် ၶႂ်ႈၼင်ႈၸိူင်ႉႁိုဝ်ၵေႃႈၼင်ႈၼႃႇ ၼင်ႈၶႂ်ႈၵူတ်ႇလႆႈ ၸိူင်ႉႁိုဝ်ၵေႃႈလႆႈယူႇ မႄႈဢွၵ်ႇၶဝ် ၶိုၼ်းပီးၼင်ႈၶႂ်ႈၵူတ်ႇ ၽွမ်ႉပႅတ်ႈ ဢၼ်ၶႂၢင်ႉပၼ်လူး ၼၼ်ႉၼႃႇ ၵေႃႈလႆႈႁူႉယူႇၼႆၼေႃႈ။ ၼင်ႈလူမ်းၸႂ်ၼႃႇ ဢဝ်တြႃးသႂ်ႇၸႂ်ပိူင်လူင်မၼ်းၼႆႉ ၼင်ႈၶႂ်ႈၵူတ်ႇလႆႈၵေႃႈ ၽွမ်ႉပႅတ်ႈၼႃႇ။ မီးသဵင်ပိူင် မီးတီႈၸႂ်ၼႆႉ ႁဝ်းၼပ်ႉယမ်ၸိုင်ၼေႃႈ ႁဝ်း ႁႂ်ႈလႆႈထွမ်ႇတြႃး လီလီငၢမ်းငၢမ်းၼႆႉ မိူဝ်ႈၼႆႉၵေႃႈ ႁဝ်းၸဝ်ႈတေၶိုၼ်းႁေႃးတြႃး ဢၼ်ႁဝ်းႁေႃးမႃးတီႈၵဵင်းမႆႇ တီႈဝတ်ႉပႃႇၽွၵ်ႉၼၼ်ႉၼေႃႈ။ ဢၼ်ၼႆႉတေၶိုၼ်းမႃးသပ်းလႅင်းၼႄပၼ်ႁဝ်း ၵွပ်ႈပိူဝ်ႈသင်ၼႆ ပီႈၼွင်ႉတႆးႁဝ်းၼႆႉ ယူႇၵႃႈလႂ်ၵေႃႈ မီးၸႂ်သတ်ႉထႃႇၶႃႈ။ မီးၸႂ်သင်ၼေႃႈ။ ယူႇၵႃႈလႂ်ၵေႃႈ မီးၸႂ်သတ်ႉထႃႇ ၶႂ်ႈမေႃၸွႆႈပိူၼ်ႈ ၶႂ်ႈလူႇတၢၼ်းယိုၼ်ႈၼႅင်ႇၼႆ ၵူၼ်းမိူင်းထႆးၶဝ်ၵေႃႈ ဢၢမ်းဢႃႈၼေႃႈ။ လႄႈၵေႃႈ ၶႃႈ ထႆးၶဝ်ၵႂႃႇ ဢူဝ်ႈ ႁဝ်းၼႆႉပဵၼ်ၼႆ ၸိူင်ႉပီႈၼွင်ႉတႆး ပီႈၼွင်ႉတႆးၼႆႉ သူင်ၵၼ်လူႇလူႇတၢၼ်းတၢၼ်းတႄႉ ဢၼ်ၼၼ်ႉၼႆႉ ႁဝ်းၼႆႉယူႇၵၼ်ၵေႃႈ ႁဝ်းပဵၼ်ၸႂ်သတ်ႉထႃႇဝႃႈ ပဵၼ်ဢၼ်ၼေႃႈ။ ၵူၼ်းမိူင်းတႆးႁဝ်းတင်းသဵင်ႈဢႃႈ မၼ်းပဵၼ်ၸႂ်သတ်ႉထႃႇ ဢၼ်ၸိုဝ်ႈဝႃႈတႆးၼႆႉ လိူဝ်လႄႈ ၸဵမ်ပီႈၼွင်ႉတႆး ပီႈၼွင်ႉပလွင် တဢၢင်း ပီႈၼွင်ႉပဢူဝ်း ဢၼ်ယူႇၼႂ်းမိူင်းတႆးႁဝ်းၼႆႉ ပဵၼ်ပုတ်ႉထၽႃႇသႃႇ မေႃလုၵ်ႈမေႃတၢၼ်းၼႆႉ မၼ်းပဵၼ်ၸႂ်သတ်ႉထႃႇၼႆၼႆႉ ၵေႃႈယုမ်ႇယမ်ၼႆႉ ႁဝ်းပဵၼ်ၼႆႉ မိူဝ်ႈၼႆႉ ႁဝ်းၸင်ႇတေလၢတ်ႈပၼ် ႁဝ်းသႂ်ႇႁူဝ်ၶေႃႈတြႃး ႁဝ်းတွင်းဝႆႉ ၵဵဝ်ႇမၼ်းၵေႃႈ ပဵၼ်ၵၢၼ်လမ်ႇလွင်ႈ တႃႇႁဝ်းတေလူႇလူႇတၢၼ်းတၢၼ်း ႁူဝ်ၶေႃႈတြႃး ႁဝ်းသႂ်ႇဝႃႈ ႁၼ်ယိူဝ်ႇႁႂ်ႈႁၼ်မိတ်ႈဝႃႈ ႁၼ်ၼၼ်ႉၼေႃႈ။ လူင်ၵုၼ်မႁႃႇႁဝ်း ယင်းဝႃႈဝႆႉ ႁၼ်ယိူဝ်ႇဢမ်ႇႁၼ်မိတ်ႈ ဢဝ်ပႃႁဵတ်းၼမ်ႉၽိတ်ႉဝႃႈ။ ပေႃးပိူၼ်ႈဢဝ်ပႃႁဵတ်းၼမ်ႉၽိတ်ႉၼႆ ပႃတူဝ်ၼၼ်ႉ ၸွင်ႇတၢႆဢမ်ႇတၢႆဢႃႈ။ ႁၼ်ယိူဝ်ႇဢမ်ႇႁၼ်မိတ်ႈ ဢဝ်ပႃႁဵတ်းၼမ်ႉၽိတ်ႉ ဢၼ်ႁဝ်းတေလႆႈၼႆႉ ႁၼ်ယိူဝ်ႇ ႁၼ်ပႃးမိတ်ႈ လွင်ႈတၢင်းၼၼ်ႉၵေႃႈ တေမႃးတီႈ ၵၢင်ဝၼ်းၽြႃးမဵဝ်းၼႆႉ ၸဝ်ႈႁေႃၶမ်းလူင် ၵေႃးသၼ ၽႅဝ်မႃးတၢင်းတီႈ ၵျွင်းၸေႇတဝုၼ်ႇ ၵျွင်းၽြႃးပဵၼ်ၸဝ်ႈ ႁိူဝ်ႈၵီႈ ႁိူဝ်ႈလႆၶႆႈယွႆႉ မႃးၶူပ်းဝႆႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈလႆႈၶူပ်းပိူၼ်ႈမႃးၽႅဝ်တီႈမၼ်းၸဝ်ႈၼႆႉ မၼ်းၸဝ်ႈတူင်ႉတၵ်ႉၵၼ်တင်းပိူၼ်ႈသေႇသေႇ ဝႃႈၼႆ ပဵၼ်ထုင်းၸၢမ်ၽြႃးဝႃႈ။ ပေႃးႁၼ်ၵေႃႉမႃးၼႆ တၵႃႇလုၵ်ႉၵႃႈလႂ်